မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸွမ်းဢိူင်ႇဝၢၼ်ႈလႄႈ ၸွမ်းပွၵ်ႉၼႂ်းဝဵင်းတၢင်ႉယၢၼ်းၼႆႉ သိုၵ်းမၢၼ်ႈပိုၼ်ၽၢဝ်ႇ သဵၼ်ႈမၢႆၵူၼ်းၸိူဝ်းတေလႆႈၵႂႃႇၽိုၵ်းၵၢၼ်သိုၵ်း မိူဝ်ႈႁူဝ်လိူၼ်ၾႅပ်ႇဝႃႇရီႇ ပီ 2026 ၼႆႉ။ လိူဝ်ၼၼ်ႉ ႁွင်ႉၵူၼ်းလူင်ၼႂ်းပွၵ်ႉၼႂ်းဢိူင်ႇသေ ႁဵတ်းပၢင်ၵုမ်ယဝ်ႉ ယွၼ်းၵူၼ်းတႃႇၵႂႃႇၽိုၵ်းၵၢၼ်သိုၵ်း။ ယၢမ်းလဵဝ် တႃႇၵႂႃႇၽိုၵ်းၵၢၼ်သိုၵ်း ဢၼ်သိုၵ်းမၢၼ်ႈတဵၵ်းၶၢၼ်းၼႆႉ ဢမ်ႇမီးၵူၼ်းၶႂ်ႈၵႂႃႇလႄႈ လႆႈပၼ်ငိုၼ်းဝႆႉၼႆၶႃႈ။ ၵူၼ်းၼုမ်ႇတႄႉၵေႃႈ ပေႃးပဵၼ်ဢၼ်ဢသၢၵ်ႈလႆႈၼႆၵေႃႈ မိူၼ်ၸိူင်ႉတေႃႈလဵဝ်ၼႆႉၵေႃႈ ပဵၼ်ၵႂႃႇႁႃငိုၼ်းမူတ်းယဝ်ႉၼၼ်ႉၼႃႇ။ ၶႂ်ႈၵႂႃႇ ၶႂ်ႈၵႂႃႇၼႆၵေႃႈ မၼ်းဢမ်ႇမီးၽႂ်ၼၼ်ႉၼႃႇၼေႃႈ။ ၶႂ်ႈဝႃႈ ၶႂ်ႈၵႂႃႇတီႈတႄႉတႄႉၵေႃႈ မၼ်းၵေႃႈဢမ်ႇမီးၽႂ်ၶႂ်ႈၵႂႃႇၼၼ်ႉၼႃႇ။ ဢၼ်လႆႈယိၼ်းဝႆႉႁိမ်းႁွမ်းၼႆႉၼေႃႈ။ ၵဵပ်းတႄႉၵဵပ်းႁေၵေႃႈ လႆႈသႂ်ႇငိုၼ်းၼိုင်ႈၶႃႈၼႃႇၼေႃႈ။ ဢေႃႈ ငိုၼ်းတႄႉလႆႈပၼ်ၶႃႈ။ ပေႃးဢမ်ႇၼမ်ၵေႃႈၶႅၼ်းၼေႃႈ၊ ပေႃးယွၼ်းၼမ်တႄႉၵေႃႈ ဢမ်ႇပေႉလႆႈၶႃႈၼၼ်ႉၼေႃႈ။ ပေႃးယွၼ်းတႃႇသေႇၵေႃႈ ဢမ်ႇပေႉလႆႈၵွၼ်ႇၶႃႈၼႃႇ။ ငိုၼ်းလဵဝ် ငိုၼ်းၵေႃႈႁႃယၢပ်ႇၶႃႈလႄႈ။ မိူဝ်ႈလဵဝ် ၼႂ်းတၢင်းယၢၼ်းၵေႃႈ ၶႅင်ႁႅတ်ႇႁႅတ်ႇယဝ်ႉၼႃႇ။ ၵူၼ်းၶၢႆတႄႉၼမ် ၵူၼ်းသိုဝ်ႉတႄႉ ဢမ်ႇမီး ယၢပ်ႇၵွၼ်ႇၶႃႈ။ ပေႃးဝႃႈ တႃႇသေႇၵေႃႈ ဢွၼ်ႇမဵဝ်းမဵဝ်းၵေႃႈ မႃးတီႈ ပႃးၼိုင်ႈမဵဝ်းၵေႃႈလႆႈဝႃႈၼေႃႈ။ ၵမ်း ၵၢၼ်ၼၼ်ႉဝႃႈ ၵၢၼ်ၼႆႉဝႃႈ ယဝ်ႉၵေႃႈ ဢမ်ႇလူဝ်ႇသိုဝ်ႉလူဝ်ႇၵိၼ်လူဝ်ႇၸၢႆႇၵူႈဝၼ်းႁေ ၵမ်းႁၢမ်ႈၵႂႃႇလီပၢင်သၢၵ်ႈၵေႃႈ လူဝ်ႇၵဵင်ႈႁေ တေမႃးၵဵပ်းငိုၼ်း ထိုင်ပႅတ်ႈ တေလႆႈထိုင်ၵေႃႈ ၼိုင်ႈၽၢႆႇ သွင်ၽၢႆႇ ၽၢႆႇတႆးၵေႃႈ လႆႈပၼ်ႁူဝ် ၵေႃႈတေပဵၼ်ၶွၼ်ႇၶွင်ၼႆႉ ၸုမ်းသိုၵ်းမၢၼ်ႈၼႆႉ လူင်းၵဵပ်းသဵၼ်ႈမၢႆႁူဝ်ႁိူၼ်းၵူၼ်းမိူင်းသေ ပိုၼ်ၽၢဝ်ႇႁူဝ်ၼပ်ႉၵူၼ်းဢၼ်ၶဝ်ႈၼႂ်းသဵၼ်ႈမၢႆ တေၸၢင်ႈႁွင်ႉႁၢပ်ႇထၢမ်းၵၢၼ်သိုၵ်း မၢင်ပွၵ်ႉတေလႆႈပၼ်ႁူဝ်ႁဵင်ၵေႃႉ။ ယၢမ်းလဵဝ် တႃႇႁႃၵူၼ်းၽိုၵ်းၵၢၼ်သိုၵ်း ၸွမ်းၼင်ႇသိုၵ်းမၢၼ်ႈယွၼ်းမႃးၼၼ်ႉ ၵူၼ်းလူင်ၼႂ်းပွၵ်ႉၵမ်ႈၽွင်ႈ တိုၵ်ႉႁႃလၢႆးတၢင်းတႃႇငူပ်ႉငီႉယူႇၼႆၶႃႈ။ သိုၵ်းမၢၼ်ႈၼေႃႈ ၶဝ်ၵဵပ်းဢဵၼ်ႁဝ်းသူႁေၵေႃႈ ၵမ်းၼႆႉၶိုၼ်းဝႃႈ မၼ်းပႃးသဵၼ်ႈမၢႆၵႂႃႇႁင်းၽႂ်မၼ်းၼၼ်ႉၼႃႇၼေႃႈ။ ပွၵ်ႈၼႆႉၼႆႉ သဵၼ်ႈမၢႆပႃးၵၼ်ၼႆႉ ဢိူင်ႇၼႆႉပႃးၵၼ်ၼႆႉ ဝၢၼ်ႈၼႆႉပႃးၵၼ်ၼႆႉၼႆ ၶဝ်ဢွၵ်ႇလိၵ်ႈဝႆႉၼၼ်ႉလႄႈၼေႃႈ။ ဢၼ်ၼၼ်ႉၼႆႉ ပႆႇယိၼ်းဝႃႈ ၼေႃႈ မၼ်းတေပဵၼ်ၵူၼ်းလူင်ၶဝ် ပိူၼ်ႈတေၵႂႃႇငီႉႁႃႉ ႁဵတ်းၼႆၼၼ်ႉၼႃႇၼႃႇ။ ၶဝ်ၵေႃႈတေဢွၵ်ႇလိၵ်ႈမႃးဝႃႈ ၼိုင်ႈပွၵ်ႉၼႆႉပဵၼ်ၵႃႈၼႆႉ ၵူၺ်းၵႃႈဝႃႈ ၶဝ်တေဢမ်ႇဢဝ်ၵႂႃႇၵမ်းလဵဝ်ၼၼ်ႉၼႃႇ။ မၢင်ပွၵ်ႉၵေႃႈတေၺႃးႁူဝ်ႁဵင်ၵေႃႉၼၼ်ႉၼႃႇၼေႃႈ။ ၶဝ်တေဢဝ်ၵႂႃႇ ၸုမ်းၼႆႉတေဢဝ်သွင်ၵေႃႉ သၢမ်ၵေႃႉ သၢမ်သီႇၵေႃႉၼၼ်ႉၼႃႇ။ ၶဝ်တေပဵၼ်ၸုမ်းပဵၼ်ၸုမ်းဝႆႉၼၼ်ႉၼႃႇ။ ၼႂ်းသဵၼ်ႈမၢႆတႄႉၵေႃႈ ပႃးဝႆႉယဝ်ႉ ႁဵတ်းၼႆၼေႃႈ။ ယွၼ်ႉလွင်ႈၵဵပ်းၵူၼ်းမိူင်းၽိုၵ်းၵၢၼ်သိုၵ်း ႁၢပ်ႇထၢမ်းၵၢၼ်သိုၵ်းၼႆႉသေ ၸဵမ်ၵူၼ်းမိူင်းၵူၼ်းၼုမ်ႇ လႆႈပၢႆႈဢွၵ်ႇယၢၼ်ႁိူၼ်းယေးတင်းၼမ်။ ယၢမ်းလဵဝ် ယွၼ်ႉဢမ်ႇမီးၵူၼ်းၶႂ်ႈၵႂႃႇၽိုၵ်းၵၢၼ်သိုၵ်း ဢၼ်သိုၵ်းမၢၼ်ႈႁွင်ႉၼၼ်ႉလႄႈ ၵူၼ်းလူင်ၼႂ်းပွၵ်ႉၶဝ် လႆႈလူင်းၵဵပ်းငိုၼ်းတီႈၵူၼ်းမိူင်းပၼ်သိုၵ်းမၢၼ်ႈၼႆၶႃႈ။ ငိုၼ်းတႄႉၵေႃႈ ၵဵပ်းၵႂႃႇဝႃႈၼေႃႈ။ ပိူၼ်ႈၵႂႃႇပၢင်ၵုမ်ႁေၵေႃႈ ပိူၼ်ႈမႃးၵဵပ်း 60 ပိူၼ်ႈၵေႃႈမႃးၵဵပ်းဝႃႈၼႆၵေႃႈ ၶိုၼ်းၶဝ်ၵႂႃႇႁႂ်ႈၼႆၵေႃႈၼေႃႈ။ ၼိုင်ႈပွၵ်ႉႁေ ၼိုင်ႈပွၵ်ႉမၼ်းတေမိူၼ်ၵၼ်ၼၼ်ႉၼႃႇ ၶဝ်ဝႃႈၼေႃႈ။ မိူၼ်ၼင်ႇၼႂ်းပွၵ်ႉပီႈၶဝ်တႄႉၵေႃႈ ၶဝ်မႃးၵဵပ်းငိုၼ်း ၼိုင်ႈႁိူၼ်း 10,000 ၼႆၵေႃႈ တေမိူၼ်ၼင်ႇဝႃႈ ႁႃၵူၼ်းတၢင်ၼၼ်ႉၼေႃႈ။ ဝၢႆးသေ ၸုမ်းသိုၵ်းမၢၼ်ႈ ၼမ်းၸတ်းႁဵတ်းပၢင်လိူၵ်ႈတင်ႈမႃးၼႆႉ လိူဝ်သေဝဵင်းတၢင်ႉယၢၼ်းၼႆႉ ၼႂ်းမိူင်းတႆးပွတ်းႁွင်ႇ လၢႆဝဵင်း မိူၼ်ၼင်ႇ ဝဵင်းၼွင်ၶဵဝ်၊ ဝဵင်းၵျွၵ်ႉမႄး၊ ဝဵင်းလႃႈသဵဝ်ႈ လႄႈ ဝဵင်းမၢင်မၢင် ၸိူဝ်းၼႆႉ ၸုမ်းသိုၵ်းမၢၼ်ႈ တႄႇတဵၵ်းယွၼ်းၵူၼ်းမိူင်း တႃႇႁၢပ်ႇထၢမ်းၵၢၼ်သိုၵ်းမႃး။ ၵူၼ်းမိူင်းၵမ်ႈၼမ်တႄႉ ယွၼ်ႉမီးၵူၼ်းၼုမ်ႇသူၼ်ၸႂ် တႃႇၵႂႃႇၽိုၵ်းၵၢၼ်သိုၵ်းလႄႈ လႆႈႁႃလၢႆးတၢင်းၵဵပ်းငိုၼ်းၵၼ်သေ ပၼ်ၸုမ်းသိုၵ်းမၢၼ်ႈမႃး။ ၸုမ်းသိုၵ်းမၢၼ်ႈ တႄႇပိုတ်ႇၵၢၼ်ႁၢပ်ႇသိုၵ်းၼႆႉမႃး တင်ႈတႄႇမိူဝ်ႈႁူဝ်ပီ 2024 ၼၼ်ႉသေ ယၢမ်းလဵဝ်ထိုင်မႃး ၸုပ်ႈ 22 ယဝ်ႉ။ မိူဝ်ႈဝၼ်းထီႉ 18 လိူၼ်ၾႅပ်ႇဝႃႇရီႇ ပီ 2026 ၼႆႉ ၸုမ်းသိုၵ်းမၢၼ်ႈ ပိုတ်ႇပၢင် ပၢင်ၽိုၵ်းသိုၵ်း ၸုပ်ႈ 22 တီႈဝဵင်းႁူဝ်ပူင်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။